ၵျၢမ်းသုၵ်ႉတၢမ်ႇ ၵၼၢၼ်းလူင် 31 ၵၼၢၼ်းဢွၼ်ႇ 1 တေႃႇထိုင် 31။ ႁူဝ်ၶေႃႈ ၶေႃႈၵႂၢမ်း ၶုၼ်ႁေႃၶမ်း လေႇမူၺ်ႇလ။ ၵႂၢမ်းၶုၼ်လူင် လေႇမူၺ်ႇလ ဢၼ်မႄႈမၼ်းၸဝ်ႈ သင်ႇသွၼ်ပၼ် တီႈမၼ်းၸဝ်ႈၼၼ်ႉၸမ်ႉ။ လုၵ်ႈၸၢႆးၵဝ်ဢိူၺ်း ပဵၼ်ၸိူင်ႉၼင်ႇႁိုဝ်၊ လုၵ်ႈၸၢႆးဢၼ်ၵဝ်ၵိူတ်ႇလဵင်ႉမႃးဢိူၺ်း ပဵၼ်ၸိူင်ႉၼင်ႇႁိုဝ်၊ လုၵ်ႈၸၢႆးၵဝ် ဢၼ်ၸၢပ်ႈသႅင်ႇၵၼ် တင်းၵတိသဵတ်ႈၸႃႇၵဝ်ဢိူၺ်း ပဵၼ်ၸိူင်ႉၼင်ႇႁိုဝ် ဝႃႈၼႆၸမ်ႉ။ ယႃႇပေဢဝ်ဢဵၼ်ႁႅင်းမႂ်း ပၼ်တီႈမႄႈယိင်းတင်းလၢႆ၊ ယႃႇပေဢဝ်လွင်ႈတၢင်းဢၼ်မႂ်းၵျၢမ်ႇပွင် သၢင်ႈႁဵတ်းၼၼ်ႉ ဢၢပ်ႈပၼ်တီႈၵေႃႉဢၼ်ယႃႉၶုၼ်ႁေႃၶမ်းတင်းလၢႆၼၼ်ႉ။ ဢမ်ႇၸႂ်ႈပဵၼ်ပုၼ်ႈၶုၼ်ႁေႃၶမ်းတင်းလၢႆ လေႇမူၺ်ႇလဢိူၺ်း၊ တီႈၶုၼ်ႁေႃၶမ်းတင်းလၢႆၸိုင် တၢင်းဢၼ်ၵိၼ်ၼမ်ႉၸပႅတ်ႈ၊ တီႈလုၵ်ႈၸၢႆးၶုၼ်တင်းလၢႆၸိုင် တၢင်းဢၼ်သုတ်ႉၼမ်ႉလဝ်ႈၼၼ်ႉ ဢမ်ႇထုၵ်ႇဢမ်ႇလီ။ ၵူဝ်ၶဝ်တၵ်းၵိၼ်လႄႈ လူင်လိုမ်းတြႃးၸဝ်ႈသေလႄႈ တႅပ်းတတ်းဢမူႉၶဝ် ၸိူဝ်းဢၼ်ယၢၵ်ႈဢၼ်ၽၢၼ်တင်းလၢႆ ဢမ်ႇမႅၼ်ႈလွင်ႈၼင်ႇတြႃးဢေႃႈ။ ပၼ်ၼမ်ႉလဝ်ႈတီႈၵေႃႉဢၼ်ၸမ် တၵ်းသုမ်း တၵ်းၸွမ်းၼၼ်ႉလႄႈ ပၼ်ၼမ်ႉၸပႅတ်ႈတီႈၵေႃႉဢၼ် ၶီၸႂ်ၶူမ်ၸႂ်ၼၼ်ႉတႃႉ။ ႁႂ်ႈမၼ်းၵိၼ်လႄႈ ယင်းဢမ်ႇၶုၵ်းၸႂ်လႆႈ ၶႆႈၸႂ်ထူပ်းတုၵ်ႉၶမၼ်းလႄႈ လူင်လိုမ်း တၢင်းယၢၵ်ႈတၢင်းၽၢၼ်မၼ်းတႃႉ။ ယူႇၽၢႆႇတၢင်းၵေႃႉဢၼ်ဢမ်ႇၸၢင်ႈပိုတ်ႇပၢၵ်ႇမၼ်းၼၼ်ႉလႄႈ ပႂ်ႉဢမူႉၶဝ် ၸိူဝ်းဢၼ်ၽၢၼ်ပေႃႈၽၢၼ်မႄႈ ၵႃႈတီႈၼၼ်ႉတႃႉ။ ပိုတ်ႇပၢၵ်ႇသေလႄႈ ၸီႇယၢင်ႇၸွမ်းၼင်ႇတြႃးလႄႈ ပႂ်ႉဢမူႉၶဝ် ၸိူဝ်းဢၼ်ယၢၵ်ႈဢၼ်ၽၢၼ် ဢိၵ်ႇတင်း ၶဝ်ၸိူဝ်းဢၼ်ၸုတ်ႇဢၼ်လုတ်ႈၼၼ်ႉတႃႉ။ ၽူႈလႂ် ၽႂ်ထူပ်းလႆႈႁၼ်မႄႈယိင်းဢၼ်တဵမ်ဝႆႉတင်းသီႇလၼၼ်ႉ၊ မႄႈယိင်းၸိူဝ်းၼင်ႇၼၼ်ၼၼ်ႉၸိုင် ယဵၵ်ႈၶႅၼ်းထိုၵ်ႈၵႃႈထိုၵ်ႈၶၼ်ၼႃႇသေ သႅင်လႅင် ပတ်ႉတမျႃးၼၼ်ႉ ၼႃႇလူင်လၢင်ဢေႃႈ။ ႁူဝ်ၸႂ်ၽူဝ်မၼ်း တၵ်းယုမ်ႇမၢတ်ႈမၼ်းလႄႈ တိုၼ်းပဵၼ်ႁွၼ်းဢေႃႈ။ မၼ်းယင်းဢမ်ႇယႃႉဢၵျူဝ်းၽူဝ်မၼ်းလႄႈ ၸၢင်ႈပွင်ႁဵတ်းယူႇၸူဝ်ႈဢသၢၵ်ႈမၼ်းဢေႃႈ။ မၼ်းၸၢင်ႈႁႃဢဝ်ၶူၼ်သူဝ်း ဢိၵ်ႇတင်းၵုၺ်လႄႈ ပႃးၸႂ်ပႃးၶေႃး ဢဝ်မိုဝ်းမၼ်းႁဵတ်းဢေႃႈ။ မၼ်းပဵၼ်ၸိူင်ႉၼင်ႇ ႁိူဝ်းသၢင်ႇၽေႃး ၸဝ်ႈၵုၼ်ႇ ၸဝ်ႈသိၼ်ၼၼ်ႉလႄႈ ၸၢင်ႈဢဝ်တၢင်းၵိၼ်တၢင်းၶူပ်း ၵႃႈတီႈဢၼ်ၵႆမႃးဢေႃႈ။ မၼ်းၸၢင်ႈလုၵ်ႉၸဵမ်မိူဝ်ႈဢၼ်မိူင်းပႆႇလႅင်းၼၼ်ႉသေလႄႈ ဢဝ်တၢင်းၵိၼ်တၢင်းၶူပ်း ၽႄမႅင်ႇပၼ်တီႈၵူၼ်းႁိူၼ်းၵူၼ်းယေးမၼ်းတင်းလၢႆ၊ ဢဝ်ပုၼ်ႈ ဢဝ်တႃႇၶႃႈမႄႈယိင်းမၼ်းတင်းလၢႆဢေႃႈ။ မၼ်းၸၢင်ႈၶႆႈၸႂ်လီလီငၢမ်းငၢမ်းသေလႄႈ သိုဝ်ႉဢဝ်တူင်ႈႁႆႈတူင်ႈၼႃးလႄႈ ဢဝ်ငိုၼ်းဢၼ်မၼ်းႁဵတ်းလႄႈလႆႈၼၼ်ႉ ပွင်ႁဵတ်းသူၼ်ဢူးယဵၼ်ႇၸပႅတ်ႈဢေႃႈ။ မၼ်းၸၢင်ႈဢဝ်ဢဵၼ်ဢဝ်ႁႅင်း သွႆႈႁတ်းဢႅဝ်မၼ်းဝႆႉလႄႈ ႁႂ်ႈၶႅၼ်မၼ်းၵႅၼ်ႇၶႅင်ၶၼ်ၽႂ်းဢေႃႈ။ မၼ်းၸၢင်ႈႁူႉႁၼ်လွင်ႈၶွင်ၶူဝ်းမၼ်း ဢၼ်မၼ်းႁဵတ်းၼၼ်ႉ ပဵၼ်ဢၼ်လီၼၼ်ႉလႄႈ ၶိင်ႇၵၢင်ၶိုၼ်း ၵွၵ်းၾႆးတဵၼ်းမၼ်း ဢမ်ႇၸၢင်ႈမွတ်ႇၸၢင်ႈတၢႆ။ မၼ်းၸၢင်ႈဢဝ်မိုဝ်းမၼ်း ယိပ်းၵမ်ႁင်းၵူၺ်းသေလႄႈ ဢဝ်တင်းၼိဝ်ႉမိုဝ်းမၼ်း ပၼ်ႇယုမ်ႇၵုင်းဢေႃႈ။ မၼ်းၸၢင်ႈၽုၺ်ႇၵီႈမိုဝ်းမၼ်း တီႈၶဝ်ၸိူဝ်းဢၼ်ယၢၵ်ႈဢၼ်ၽၢၼ်ၼၼ်ႉလႄႈ ယဵတ်ႇၶႅၼ် ယဵတ်ႇမိုဝ်းမၼ်း တီႈၶဝ်ၸိူဝ်းဢၼ်ၸုတ်ႇဢၼ်လုတ်ႈၼၼ်ႉဢေႃႈ။ ပိၵ်ႉသမ်ႉ မူၺ်ႁႃႇတူၵ်းသေၵေႃႈ မၼ်း ဢမ်ႇလႆႈမႆႈၸႂ် ပုၼ်ႈၵူၼ်းႁိူၼ်းၵူၼ်းယေးမၼ်း။ ၵူၼ်းႁိူၼ်းၵူၼ်းယေးမၼ်း ၵႃႈမီးတင်းသဵင်ႈတင်းလူင် လႆႈၼုင်ႈမႆၶူဝ်းဢၼ်လႅင်ၸွင်ႇႁွင်ႇၼၼ်ႉဢေႃႈ။ မၼ်းၸၢင်ႈတေႃးၽႃႈၸွင်ႇၽႃႈမႆ ပုၼ်ႈမၼ်းလႄႈ ၼုင်ႈမႆပိၵ်ႉၶျေႃး ဢိၵ်ႇတင်းၶူဝ်းဢၼ်လႅင်ၵမ်ႇၼၼ်ႉဢေႃႈ။ ၽူဝ်မၼ်း ပဵၼ်ၵေႃႉဢၼ်ၸွတ်ႇသႃႇ ႁူင်ႁၢင်ႈ ၵႃႈၼႂ်းၽၵ်းတူဝဵင်း ၵွပ်ႈပိူဝ်ႈဢၼ်မၼ်းလႆႈၼင်ႈယူႇ လူၺ်ႈၵၼ်တင်းၵူၼ်းမိူင်းဢၼ်ဢသၢၵ်ႈယႂ်ႇ ၸိူဝ်းၼၼ်ႉဢေႃႈ။ မၼ်းၸၢင်ႈတေႃးၶူဝ်းၼုင်ႈတင်းမႆပိၵ်ႉၶျေႃးသေလႄႈ ၶၢႆဢေႃႈ။ သၢႆႁတ်းဢႅဝ်ၵေႃႈ မၼ်းၸၢင်ႈဢဝ်ၶျႃးပၼ်တီႈၸဝ်ႈၵုၼ်ႇၸဝ်ႈသိၼ်ၶဝ်ဢေႃႈ။ ၶူဝ်းၼုင်ႈတင်းမႆဢၼ်မၼ်းႁဵတ်းၼၼ်ႉ မၼ်းလီၶိူင်ႈလီ တဵမ်ဝႆႉတင်း ႁၢင်ႈၽၢင်ဢၼ်ႁၢင်ႈလီႁၢင်ႈငၢမ်းလႄႈ မၼ်းယုမ်ႉထႃႈၶူဝ်ထႃႈ ၶိင်ႇၵႃႇလဢၼ်တၵ်းပဵၼ်မႃးၵမ်းလိုၼ်းၼၼ်ႉဢေႃႈ။ မၼ်းၸၢင်ႈဢဝ်ၵႂၢမ်းပိင်ႇၺႃႇ ၽုၺ်ႇပိုတ်ႇသူပ်းမၼ်းလႄႈ ၸၢင်ႈဢဝ်တြႃးမဵတ်ႉတႃႇ ဝႃႈဢွၵ်ႇသူပ်းမၼ်းဢေႃႈ။ မၼ်းၸၢင်ႈလူၸၢင်ႈတူၺ်း ၵႃႈဢၼ်ၵူၼ်းႁိူၼ်းၵူၼ်းယေးမၼ်း ႁဵတ်းပွင်ၼၼ်ႉလႄႈ မၼ်းဢမ်ႇၵိၼ်တၢင်းဢိၼ်တၢင်းၶူပ်း ဢၼ်ၸၢပ်ႈသႅင်ႇလူၺ်ႈတၢင်းဢၼ်ၶၢၼ်ႉဢၼ်ဢိူၼ်ၼၼ်ႉ။ လုၵ်ႈမၼ်းလၢင်းမၼ်း ၸၢင်ႈဢွၼ်ၵၼ် လုၵ်ႉပၼ်တၢင်းလီတီႈမၼ်းလႄႈ ၽူဝ်မၼ်းၵေႃႈ ၸၢင်ႈယွင်ႈယေႃးမၼ်းလႄႈဝႃႈ၊ လုၵ်ႈယိင်းပိူၼ်ႈၼမ်ၼႃႇ ႁဵတ်းလီလီငၢမ်းငၢမ်း ယူႇယဝ်ႉ၊ ၵူၺ်းၵႃႈ မႂ်းယင်းလိူဝ်တွၼ်းသေၶဝ် တင်းသဵင်ႈတင်းလူင်ၼၼ်ႉယဝ်ႉ ဝႃႈၼင်ႇၼႆဢေႃႈ။ တၢင်းဢၼ်ႁၢင်ႈယဵၼ်သႄႇၶျႃႇၼၼ်ႉ ပဵၼ်တၢင်းဢၼ်ပႅတ်ႉဢၼ်လႅၼ်လႄႈ တၢင်းဢၼ်ႁၢင်ႈလီႁၢင်ႈငၢမ်းၼၼ်ႉၵေႃႈ ပဵၼ်ဢၼ်လၢႆလၢႆ ဢမ်ႇပွင်ႇလွင်ႈၵႃႈသင်ဢေႃႈ။ မႄႈယိင်းဢၼ်ၵူဝ်ႁႄထႃႇဝရႃႉၽြႃးၼၼ်ႉၸမ်ႉ တၵ်းလႆႈၶၢမ်ႇတၢင်းဢၼ်ယွင်ႈယေႃးဢေႃႈ။ ပၼ်ဢၵျူဝ်းၸွမ်း ၵႃႈၼင်ႇဢၼ်မၼ်းၵမ်ၵျၢင်ႉၼၼ်ႉ တီႈမၼ်းတႃႉ။ ႁႂ်ႈလွင်ႈတၢင်းဢၼ်မၼ်းသၢင်ႈႁဵတ်းပဵၼ်ၼၼ်ႉ ယွင်ႈယေႃးမုၼ်သရေႇမၼ်း ၵႃႈတီႈၽၵ်းတူဝဵင်းတင်းလၢႆသေၵမ်းလူၺ်ႈ။ ၵျၢမ်းလိၵ်ႈသုၵ်ႉတၢမ်ႇ ယဝ်ႉၶႃႈ။